ၵေႃႈလႆႈၸိုဝ်ႈမၼ်းၵူၺ်း။ ပႃႇတီႇမႂ်ႇသုင်ၸိုင်ႈတႆး တေႃႇႁႂ်ႈလႆႈမိူင်းယႂ်ႇဝႃႈၼႆၵေႃႈ လႆႈၸိုဝ်ႈမၼ်းၵူၺ်း။ ၵမ်းလိုၼ်းသုတ်းမႃး မၼ်းပဵၼ်ယိူဝ်ႇ တီႈဢၼ်သိုၵ်းမၢၼ်ႈဝၢင်းၽႅၼ်လႄႈ မိူင်းၶႄႇၶဝ်ဝၢင်းၽႅၼ် ၸူဝ်ႈလုၵ်ႈပၢၼ်လၢၼ်ႁဝ်းၼၼ်ႉ တေပဵၼ်ၶီႈၶႃႈၶဝ်ၵႂႃႇတိၵ်းတိၵ်းၼႃႇ။ ယွၼ်ႉၼၼ်လႄႈ တွင်းဝႃႈ ၵမ်းၼႆႉ တၢင်းၼႃႈၼႆႉ ပေႃးဝႃႈ ၵူဝ်းၵၢင်ႉၼႆႉ မၼ်းတေထွမ်ႇၶႄႇၼမ်ႁႂ်ႈပိူၼ်ႈၼေႃႈ၊ ၵူဝ်းၵၢင်ႉၼႆႉ မၼ်းတေထွမ်ႇၶႄႇၼမ်ႁႂ်ႈပိူၼ်ႈ။ ယွၼ်ႉဝႃႈၼႆ မၼ်းၶတ်းၸႂ်ဢဝ်ၸႂ်ၶႄႇ ၼင်ႇႁိုဝ်ၶႄႇတေဢမ်ႇၸႂ်ႉမၼ်းထွႆ။ ပေႃးၶႄႇပၼ်ႁႅင်းမၼ်းယူႇ ပေႃးၼႆၸိုင် ၵူတ်ႉၶၢႆသႅၼ်ဝီၼၼ်ႉ မၼ်းတေဢမ်ႇၸၢင်ႈထွႆ ပေႃးၶႄႇပၼ်ႁႅင်းမၼ်းၶႃႈၼႃႇ။ တႃႇႁႂ်ႈသိုၵ်းမၢၼ်ႈတေၵႂႃႇမၢင်ႉတႄႉတႄႉၵေႃႈ ဢမ်ႇၸၢင်ႈမၢင်ႉ ယွၼ်ႉဝႃႈ ၶႄႇၼႆႉ မၼ်းသင်ႇသိုၵ်းမၢၼ်ႈလႆႈၶႃႈလူး။ မၼ်းသင်ႇသိုၵ်းမၢၼ်ႈလႆႈ။ ပေႃးသူၵႂႃႇမၢင်ႉ ၵူဝ်းၵၢင်ႉ ႁဝ်းတေဢဝ်လၢႆလၢႆၸုမ်းၼႆႉ ႁူမ်ႈၵူဝ်းၵၢင်ႉသေ ၶိုၼ်းမၢင်ႉမႂ်း မႃးၼမ်ႉၵူႈတူဝ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းယူႇတီႈၶႄႇၵူၺ်းဝႃႈ ၵူဝ်းၵၢင်ႉတေထွႆဢမ်ႇထွႆၼေႃႈ။ ၵူၺ်းၵႃႈ TNLA ၼႆႉ တင်း SSPP ၼႆႉၵေႃႈ မၼ်းၵေႃႈယူႇတီႈၶႄႇတင်းၼႆႉၵေႃႈၼႃႇ။ ပေႃးၶႄႇဝႃႈ ဢိူဝ်ႈ သူထွႆပၼ်ၼႄ ၵၢၼ်ၵႃႉၵၢၼ်ၶၢႆ ၼင်ႇႁိုဝ်တေၵႂႃႇလႆႈလီ ဢၼ်ၼၼ်ႉၵေႃႈ ၶဝ်ၵေႃႈၸၢင်ႈထွႆ မၼ်းၶိုၼ်ႈယူႇတီႈၶႄႇ မၼ်းၶိုၼ်ႈယူႇတီႈမၢၼ်ႈၼေႃႈ။ မၢၼ်ႈၼႆႉ မီးႁႅင်းတႃႇတေလဵပ်ႈႁႂ်ႈ TNLA ထွႆလႆႈ၊ မၢၼ်ႈၼႆႉ မီးႁႅင်းပဵင်းပေႃးတႃႇတေလဵပ်ႈ SSPP ထွႆလႆႈ ဢၼ်ၼႆႉ ၶၢဝ်းယၢမ်းမိူဝ်ႈလဵဝ်။ ပေႃးမၼ်းၵႂႃႇလဵပ်ႈ SSPP ၵိူတ်ႇပဵၼ်ပၢင်တိုၵ်းၵၼ်ၶိုၼ်ႈမႃး SSPP တင်းၶၢင် KIA ၼႆႉ ၶဝ်ႁူမ်ႈမိုဝ်းၵၼ်ယဝ်ႉ မိူဝ်ႈလဵဝ် ၼႂ်းၵၢၼ်သိုၵ်း တေၶဝ်ႈတၢင်းၶၢင် KIA ထႅင်ႈ။ ၵမ်းၼႆႉ ၶၢင် KIA သမ်ႉ ႁူမ်ႈမိုဝ်းၵၼ်ဝႆႉတင်း PDF တႄႉဝႃႈ ဢၼ်ၼႆႉ တေပဵၼ်ႁႅင်းလွင်ႈသၢမ်ၽၢႆႇ ၶိုၼ်ႈမႃးမၢင်ႉသိုၵ်းမၢၼ်ႈထႅင်ႈတၢင်းၼိုင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႉဝႃႈ မၢၼ်ႈၼႆႉ မၼ်းၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းတေလွၵ်ႇႁႄ ယွၵ်ႇႁႄ ၸႂ်ႉၶႄႇၼႆႉ မိပ်ႇၵူၺ်း။ ႁႂ်ႈပေႃးဝႃႈ ဢဝ်ႁႅင်းသိုၵ်းၶဝ်ႈၵႂႃႇတိုၵ်းတႄႉ မၼ်းတေပႆႇပဵင်းပေႃး ၼႂ်းၶၢဝ်းယၢမ်းမိူဝ်ႈလဵဝ် သိုၵ်းမၢၼ်ႈၼႆႉ မၼ်းၵဵပ်းသိုၵ်းၵႂႃႇၵေႃႈ မၼ်းလႆႈတႄႉလႆႈၽွင်ႈၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်မၼ်းၵဵပ်းၵႂႃႇႁႄလႄႈ သွၼ်ၵၢၼ်သိုၵ်းၼၼ်ႉ သင်ဝႃႈၶဝ်ႈၵႂႃႇၵေႃႈ မၼ်းပဵၼ်တႃႇၸၢမ်းမၢႆမႅၼ်ႈပိူၼ်ႈၵူၺ်း။ ယွၼ်ႉပိူဝ်ႈၶဝ်ဢမ်ႇမီးတူဝ်ထူပ်းၼႂ်းၵၢၼ်တိုၵ်းၼႃႇ မၼ်းၸႂ်ႉတိုၵ်းၵႂႃႇသွၼ်ယဝ်ႉဝႆႉၶႃႈၼေႃႈ။ တႄႉဝႃႈ သိုၵ်းမၢၼ်ႈၼႆႉ မၼ်းတေၸၼ်ၶၢဝ်းယၢမ်းၵႂႃႇ ႁႂ်ႈမၼ်းလႆႈႁိုင်လိူဝ်ၼႆႉၼေႃႈ။ ပေႃးဝႃႈမၼ်းၸၼ်ၶၢဝ်းယၢမ်းၵႂႃႇလႆႈႁိုင်လိူဝ်သေၼႆႉၼႆ မၼ်းတေၶႂၢၵ်ႈဢႃႇၼႃႇမၼ်းလႆႈၼႃႇ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ ဢၼ်ပဵၼ်ၽူႈၶဵၼ်ဢၼ်ယႂ်ႇလူင်မၼ်းလႄႈ မၼ်းပႆႇပၢၵ်ႈလႆႈၼႆႉ မၼ်းပႃးဝႆႉ PDF ၸုမ်းၼိုင်ႈ။ PDF ၼႆႉ သင်သေဝႃႈ ၶဝ်မီးငဝ်ႈၸိုင်ႈလီလီ တိတ်းၸပ်းမိူင်းလႂ်မိူင်းၼိုင်ႈ PDF ၼႆႉ တေၵႅၼ်ႇၶႅင်လိူဝ်ၵူႈၸၢဝ်းၶိူဝ်းၶႃႈၼေႃႈ။ ယွၼ်ႉပိူဝ်ႈမၼ်းပဵၼ်ၸၢဝ်းၶိူဝ်းမၢၼ်ႈၼေႃႈ သုၼ်ႇယႂ်ႇ။ ၵမ်းၼႆႉ မၢၼ်ႈတေႃႇမၢၼ်ႈၵေႃႈ မၼ်းႁူႉႁၼ်ၼွၵ်ႈႁၼ်ၼႂ်းၵၼ်ၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းမၢၼ်ႈ ဢၼ်ဢမ်ႇႁၼ်လီၼိူဝ်မိၼ်းဢွင်ႇလႅင်ႇၸိူဝ်းၼႆႉၵေႃႈ တေၶဝ်ႈမႃးႁူမ်ႈ PDF ၵေႃႈ တေပဵၼ်လႆႈ။ ယွၼ်ႉၼၼ်လႄႈ တွင်းဝႃႈ မိူဝ်ႈလဵဝ်ၼႆႉ ဢၼ်သိုၵ်းမၢၼ်ႈၵူဝ်ၼႆႉ မၼ်းၵူဝ် PDF လႆႈတီႈ လႆႈငဝ်ႈၸိုင်ႈၼေႃႈ လႆႈတီႈလႆႈသေဢမ်ႇဝႃႈ ပေႃးၸွမ်းလႅၼ်လိၼ်သေတီႈတီႈၼႆႉ ပေႃးဝႃႈ PDF ၶဝ်လႆႈ မၼ်းၵေႃႈတေပဵၼ်ၽွၼ်းလီတႃႇၶဝ် တေသၢင်ႈဢဵၼ်ႁႅင်းၶဝ် တႃႇတေသၢင်ႈၶိူင်ႈလၢၵ်ႈၼၢၵ်ႈၶဝ်။ ပေႃးမႃးတူၺ်းၼႆႉ ၸုမ်းယိပ်းၵွင်ႈၵၢင်ႇ ဢၼ်မေႃႁဵတ်းၶိူင်ႈလၢၵ်ႈၼၢၵ်ႈ ဢွၵ်ႇႁင်းၵူၺ်း ပဵၼ်သုၼ်ႇယႂ်ႇၼႆႉ မၼ်းတေပဵၼ် PDF ၶႃႈ။ ယွၼ်ႉပိူဝ်ႈ PDF ၶဝ်ၼႆႉ ၶဝ်ယဝ်ႉၽၢႆႇပၢႆးသၢႆႉၼေႃႈ မိူၼ်ၸိူင်ႉၼင်ႇၶူင်း မိူၼ်ၸိူင်ႉၼင်ႇႁဵတ်းလူတ်ႉႁဵတ်းၵႃး ၶဝ်ၸိူဝ်းၼႆႉ ၶဝ်လႆႈႁဵၼ်းမႃးၶႃႈၼေႃႈ ၽၢႆႇဢိၼ်ႇၸိၼ်ႇၼီႇယႃႇၼၼ်ႉၶႃႈၼေႃႈ။ ၽၢႆႇ PDF ၶဝ်ၼႆႉ ၶဝ်လႆႈႁဵၼ်းႁူႉၽၢႆႇၼႆႉၼမ်။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းမၢၼ်ႈမၢင်သုၼ်ႇ ဢၼ်ႁၼ်လီလွၵ်းလၢႆးႁဵတ်းသၢင်ႈ မိၼ်းဢွင်ႇလႅင်ႇၸိူဝ်းၼၼ်ႉၼႆႉ ဢၼ်မေႃႁဵတ်းမၢၵ်ႇၵွင်ႈမၢၵ်ႇၵၢင်ႇ မၢၵ်ႇတႅၵ်ႇဝႃႈသင်ဝႃႈၸိူဝ်းၼႆႉ ၸရူတ်ႇဝႃႈသင်ဝႃႈၸိူဝ်းၼႆႉ ၶဝ်ႈၵႂႃႇပၼ်တၢင်းႁူႉၶွင် PDF ၶဝ်ၵေႃႈ မၼ်းၵေႃႈမီးမႃးၼေႃႈ။ ယွၼ်ႉၼၼ်လႄႈ တွင်းဝႃႈ သိုၵ်းမၢၼ်ႈၼႆႉ ပေႃးလႆႈထုပ်ႉၸုမ်းလႂ်တႄႉတႄႉၼႆ မၼ်းလဵဝ်လႆႈၸႂ်ယႂ်ႇၶႄႇၵူၺ်း။ ပေႃးဢဝ်တူဝ်မၼ်းၶဝ်ႈထုပ်ႉတႄႉတႄႉၼႆ မၼ်းပႆႇၸၢင်ႈၼႃႇ။ ပေႃးဢဝ်တူဝ်မၼ်းၶဝ်ႈထုပ်ႉတႄႉတႄႉၼႆ ပေႃးၶႄႇဢမ်ႇႁၼ်လီတီႈသိုၵ်းမၢၼ်ႈႁဵတ်းၼႆ ၶႄႇၼႆႉ တေပွႆႇၸၢဝ်းၶိူဝ်းၶိုၼ်း ၸုၵ်းတုမ်မၼ်းၶိုၼ်း။ ၵူၺ်းၵႃႈ ပေႃးၶႄႇႁၼ်လီဝႃႈ ဢၼ်သိုၵ်းမၢၼ်ႈႁဵတ်းၼႆႉ ၸိုဝ်ႈၸႂ်ႈယဝ်ႉ ၸၢဝ်းၶိူဝ်းၸိူဝ်းၼႆႉ လႆႈထွႆဢႃႈ။ မိူဝ်ႈၼၼ်ႉ ၶႄႇၵေႃႈ လႆႈထုပ်ႉပၼ်သိုၵ်းမၢၼ်ႈတဵမ်တီႈၼေႃႈ။ လွင်ႈယႂ်ႇၼႆႉ မိူဝ်ႈလဵဝ်ၼႆႉ တရူၼ်းၶႃႈလူးၼႃႇ၊ ဢမ်ႇၸႂ်ႈၵွင်ႈၵႃႈႁႅင်းၵူၼ်းၵူၺ်းၼႃႇ၊ ဝႃႈမၼ်းတရူၼ်းမၼ်းမီးၼမ်၊ တရူၼ်းၼႆႉ မၼ်းႁဵတ်းႁၢႆႉလႆႈသုင် ႁဵတ်းႁၢႆႉလႆႈသုင်ၼေႃႈ၊ ႁဵတ်းႁၢႆႉၽူႈၶဵၼ်လႆႈၼမ်။ လိူဝ်ၼၼ်ႉၵေႃႈ ႁႅင်းၵူၼ်းၼၼ်ႉ မၼ်းတၢႆဢေႇၼေႃႈ၊ ပေႃးၸႂ်ႉတရူၼ်းၼၼ်ႉၶႃႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်တရူၼ်း။ ႁဝ်းတေလႆႈႁၼ် ၵူႈမိူင်းမိူင်း တီႈၶဝ်တိုၵ်းၵၼ်ၼႆႉ ၸႂ်ႉတရူၼ်းပဵၼ်ယႂ်ႇၶႃႈ။ ဢၼ်ႁဝ်းၶႃႈမႃးတူၺ်းဝႃႈ ဢမေႇရိၵၢၼ်ႇၼႆႉ ၵႅၼ်ႇၶႅင်ၼႃႇ မၢႆၼိုင်ႈၶွင်ၵမ်ႇၽႃႇ။ ယွၼ်ႉပိူဝ်ႈ ဢမေႇရိၵၢၼ်ႇၼၼ်ႉ မၼ်းမီးၶီႇပၼႃးဝုတ်ႉ မီးဢၼ်ႁဵတ်းၵၢင်တၢင်းၵၢင်ႁၢဝ် လၢႆၸိူဝ်ႉလၢႆသႅၼ်းၶႃႈၼေႃႈ၊ မီးၶိူင်ႈမိၼ်။ ၵူၺ်းၵႃႈ ဢၼ်ၸိူဝ်းၼႆႉ မၼ်းပဵၼ်ဢၼ်ၵႃႈယႂ်ႇၶၼ်လူင် လၵ်းလၢႆလၢၼ်ႉ လၢႆလၢႆၵႃႈၶၼ်မၼ်းၼေႃႈ၊ ၼပ်ႉပဵၼ်တေႃႇလႃႇမၼ်းၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ဢမေႇရိၵၢၼ်ႇၼႆႉ ယင်းလႆႈယွၼ်းတၢင်းၸွႆႈထႅမ်တီႈယူႇၶရဵၼ်းၼေႃႈ။ ယွၼ်ႉပိူဝ်ႈယူႇၶရဵၼ်းၼႆႉ ၸႂ်ႉတရူၼ်း မေႃႁဵတ်းတရူၼ်းဢွၵ်ႇႁင်းၵူၺ်း။ ယွၼ်းတၢင်းၸွႆႈထႅမ်ပိင်ႇၺႃႇ တီႈယူႇၶရဵၼ်း ႁႂ်ႈယူႇၶရဵၼ်းၼႆႉ ၶဝ်ႈၸွႆႈပၼ်တၢင်းတႃဝၼ်းဢွၵ်ႇၵၢင်ၼႃႇ၊ ဢမ်ႇဝႃႈတေပဵၼ်သႃႇဢူႇၶဝ်ၼႆႉ UAE ၶဝ်ၼႆႉ ၶူႇဝဵတ်ႉၶဝ်ၼႆႉ ပႃႇရဵၼ်းၶဝ်ၼႆႉ လၢႆလၢႆမိူင်း ယူႇၶရဵၼ်းၼႆႉ ပွႆႇၵူၼ်းၵႂႃႇ မွၵ်ႈ 200 ၵေႃႉၼႃႇ၊ ၵူၼ်းမီးပိင်ႇၺႃႇ ဢၼ်လူင်ႉလႅၼ်ႇၽၢႆႇတရူၼ်းၼႆႉၶႃႈၼႃႇ။ တႄႇဝႃႈ ႁဝ်းၶႃႈႁၼ်ဝႃႈ ဢမေႇရိၵၢၼ်ႇၼႆႉ ယိင်ႈယႂ်ႇမွၵ်ႈၵႃႈႁိုဝ် မၼ်းၵေႃႈယင်းလႆႈၸႂ်ယႂ်ႇတရူၼ်းၶႃႈၼႃႇ။ ယွၼ်ႉပိူဝ်ႈမိူဝ်ႈလဵဝ်ၼႆႉ တရူၼ်းၼႆႉ ၵႃႈၶၼ်မၼ်းပေႃး ပေႃးဝႃႈတၢင်းႁဵတ်းႁၢႆႉမၼ်းၼႆႉ မၼ်းၵေႃႈႁဵတ်းႁၢႆႉလႆႈသုင် ယွၼ်ႉပိူဝ်ႈမၼ်း တရူၼ်းၼႆႉ မၼ်းမီးမၢၵ်ႇၵႂႃႇၼႂ်းတူဝ်မၼ်းၶႃႈၼေႃႈ၊ မၼ်းငိပ်ႈမၢၵ်ႇၵႂႃႇၼႆၼေႃႈ၊ မၼ်းသႂ်ႇမၢၵ်ႇၵႂႃႇၼႂ်းတူဝ်မၼ်းၼႆၵေႃႈ ယဝ်ႉၵေႃႈ မၼ်းၼမ်းတၢင်းလူၺ်ႈ GPS ၼႃႇၶႃႈၼေႃႈ။ မၼ်းယူႇတီႈလႂ်တီႈလႂ်ၼႆ ၵူၼ်းဢၼ်ဝၢင်းၽႅၼ်မၼ်းၵေႃႈ လိင်ႉၵၼ်တင်း GPS ၼေႃႈ တင်းလၢဝ်ထဵမ်ၼႆႉ ၸႂ်ႉတိုဝ်းၵႂႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တေဝႃႈ ၵူႈမိူင်းမိူင်းၼႆႉ ၶၢဝ်းယၢမ်းမိူဝ်ႈလဵဝ် ၼႂ်းလုမ်ႈၾႃႉႁဝ်းၶႃႈၼႆႉ ၸႂ်ႉတရူၼ်းၼႆႉ ပဵၼ်လၵ်းၼႂ်းၵၢၼ်တေႃႇသူႈၼေႃႈ။ ပေႃးၸႂ်ႉၶိူင်ႈမိၼ်ၼႆႉ ၸႂ်ႉငိုၼ်းၼမ်ၶႃႈလူး။ မိူၼ်ၸိူင်ႉမိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ ႁပ်ႉမိုဝ်းဢိတ်ႇသရေး ႁပ်ႉမိုဝ်းဢမေႇရိၵၢၼ်ႇလႆႈယူႇၼႆႉၼႆႉ ဢီႇရၢၼ်းမီးသင်လႃႇၼႆ ထီႉၼိုင်ႈၼႆႉတႄႉ ขีปนาวุธ ထီႉသွင်မႃးၼႆႉ တရူၼ်းၶႃႈၼေႃႈ။ ၵမ်းၼႆႉ ႁႅင်းသိုၵ်းၶွင်ဢီႇရၢၼ်းၼႆႉ ဢမ်ႇၸၢင်ႈထူဝ်းဢွၵ်ႇၼွၵ်ႈမိူင်း ၵႂႃႇမၢင်ႉဢိတ်ႇသရေးၶဝ်လႆႈ။ ၵူၺ်းၵႃႈ မၼ်းယူႇၼႂ်းမိူင်း ႁပ်ႉမိုဝ်းလႆႈ ၸႂ်ႈႁႃႉ။ မၼ်းဢဝ် ขีปนาวุธ ယူႇၵႆၵႆ ယိုဝ်းၵႂႃႇ။ ၵေႃႈ ขีปนาวุธ ၼႆႉ ၵႃႈၶၼ်မၼ်းသုင်ၼႃႇ။ တႄႇဝႃႈ ၸႂ်ႉတရူၼ်းၼႃႇ၊ ၸႂ်ႉတရူၼ်းၼႆႉ ၼိုင်ႈၵမ်းၼႆႉ မိၼ်ၵမ်း 400-500 ၼေႃႈ၊ ၵမ်း 100 200 လမ်းႁႂ်ႈၼႆႉ မိၼ်မႃးမၢင်ႉႁႂ်ႈၼႆႉ ဢၼ်ၼၼ်ႉ ႁဵတ်းႁႂ်ႈလွင်ႈလူႉသုမ်းၼမ်။ ၵမ်းၼႆႉ တရူၼ်းၼႆႉ ၶဝ်ႈမႃးၼႆႉ ၵႃႈၶၼ်မၼ်းၼႆႉ ၼပ်ႉပဵၼ်ငိုၼ်းတေႃႇလႃႇၵေႃႈ ၼပ်ႉႁူဝ်မိုၼ်ႇမၼ်းၵူၺ်း။ ၵမ်းၼႆႉ ขีปนาวุธ ဢၼ်ႁႄႉၵင်ႈတၢင်းၵၢင်ႁၢဝ် မိူၼ်ၸိူင်ႉၼင်ႇ ပႅတ်ႉထရီႇဢွတ်ႉဝႃႈ ဢၢႆႇရၢၼ်ႇတူမ်းဝႃႈ ဢၼ်တေယူႇတႂ်ႈပိုၼ်ႉလိၼ်ၼႆႉ ယူႇၼိူဝ်လိၼ်သေလႄႈ ယိုဝ်းႁပ်ႉမိုဝ်းၼႆႉသမ်ႉ ၵႂႃႇႁပ်ႉမိုဝ်းတရူၼ်း ၵႃႈၶၼ်ပေႃးပေႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူႈမိူင်းမိူင်း ဢွၼ်ၵၼ်ၸႂ်ႉတရူၼ်းပဵၼ်လၵ်းၼေႃႈ၊ ၸႂ်ႉတရူၼ်းၼႆႉပဵၼ်ယႂ်ႇ။ ဝႃႈမိူဝ်ႈလဵဝ်ၼႆႉ ရတ်ႉသျႃးမႃးမၢင်ႉယူႇၶရဵၼ်းၼႆႉၵေႃႈ မၼ်းဢဝ်ၶိူင်ႈမိၼ်မႃးမၢင်ႉၼႆႉ မၢင်ႉလႆႈ ယွၼ်ႉပိူဝ်ႈယူႇၶရဵၼ်းၼႆႉ မီးဢၼ်ႁႄႉၵင်ႈတၢင်းၵၢင်ႁၢဝ်လႆႈမူတ်းဢႃႈ။ ၵႃႈလႆႈၸႂ်ႉ ขีปนาวุธ ယူႇၵႆၵႆ ယိုဝ်းမႃး၊ တရူၼ်း ယူႇၵႆၵႆ ပွႆႇမႃးၼေႃႈ။ မိူဝ်ႈလဵဝ်ၼႆႉ ၸင်ႇဝႃႈ မၼ်းပဵၼ်တရူၼ်း။ တၢင်းၼႃႈၼႆႉၵေႃႈ PDF ၶဝ်ၼႆႉ ၼႄႈၼွၼ်းဢႃႈ ၶဝ်မီးၶိူင်ႈမိၼ် ၶဝ်မီးႁႄႉၵင်ႈတၢင်းၵၢင်ႁၢဝ်။ ၵူၺ်းၵႃႈ မိူဝ်ႈလဵဝ်ၼႆႉ PDF ၼႆႉ ၶဝ်မေႃႁဵတ်းဢွၵ်ႇတရူၼ်းႁင်းၵူၺ်းၶဝ်။ ယွၼ်ႉၼၼ်လႄႈ ဢၼ်တႃႇတေတေႃႇၵွၼ်းတေႃႇသိုၵ်းမၢၼ်ႈလႄႈ ႁပ်ႉမိုဝ်းတေႃႇသိုၵ်းမၢၼ်ႈၼႆႉ မၼ်းပဵၼ် PDF။ ၵမ်းၼႆႉ လႆႈမႃး လႆႈတၢင်းႁူမ်ႈမိုဝ်းတေႃႇၸၢဝ်းၶိူဝ်းၼႆႉ ၵေႃႈပဵၼ်ဢဵၼ်ႁႅင်း ၶဝ်ႈမႃးၸွႆႈၶဝ်ထႅင်ႈတၢင်းၼိုင်ႈ။ ယွၼ်ႉဝႃႈ ပေႃးၶဝ်ႈမႃးတူၺ်းတီႈၼႆႈၼႆႉ ႁဝ်းတေလႆႈႁၼ်ဝႃႈ တၢင်းၼႃႈၼႆႉတႄႉ မၼ်းတေပဵၼ်သူင်ၶရၢမ်းတရူၼ်းၼေႃႈ၊ ပၢင်တိုၵ်းတရူၼ်းပဵၼ်သုၼ်ႇယႂ်ႇၼႃႇ။ ပဵၼ်ပၢင်တိုၵ်းတရူၼ်းၼႆႉၼႃႇ ပေႃးဢၼ်မေႃႁဵတ်း ขีปนาวุธ မိူၼ်ၸိူင်ႉၼင်ႇ PDF ၶဝ်ၸိူဝ်းၼႆႉ ၶဝ်တေႁဵတ်းၸရူတ်ႇၽွင်ႈမၢင်သုၼ်ႇၼေႃႈၶႃႈၼေႃႈ။ မၼ်းတေယိုဝ်းလႆႈမွၵ်ႈ မၼ်းတေယိုဝ်းလႆႈတႄႉ တေဢမ်ႇပေႃးၵႆၵႃႈႁိုဝ်ၼေႃႈ၊ မၼ်းတေလႆႈမွၵ်ႈ 10 လၵ်း 20 လၵ်းၼႆႉ မၼ်းတေယိုဝ်းလႆႈမွၵ်ႈၼႆႉၵူၺ်း။ ၵူၺ်းၵႃႈ ၶဝ်မေႃႁဵတ်းႁင်းၵူၺ်းၶဝ် PDF ၼႆႉၶႃႈၼႃႇ။ တၢင်းၼႃႈၼႆႉ ယုမ်ႇယမ်ဝႃႈ PDF ၸိူဝ်းၼႆႉ ၶဝ်တေမေႃႁဵတ်းလူတ်ႉထၢင်ၼႃႇ၊ ၶဝ်တေမေႃႁဵတ်းဢဝ် ယွၼ်ႉဝႃႈ ၶဝ်တႄႉ PDF ၼႆႉ ၶဝ်လႆႈတၢင်းၸွႆႈထႅမ် ၵူၼ်းမီးပိင်ႇၺႃႇၶွင်ၶဝ်ၼႆႉ ဢၼ်ၵႂႃႇယူႇၼွၵ်ႈမိူင်းၼႆႉ မၼ်းမီးၼမ်။ ၵမ်းၼႆႉ ၵူၼ်းဢၼ်ၵႂႃႇယူႇၼွၵ်ႈမိူင်း ဢၼ်မီးတၢင်းႁူႉပိင်ႇၺႃႇ သုၼ်ႇယႂ်ႇၼႆႉ မၼ်းဢမ်ႇၸႂ်ႈပၼ်ႁႅင်းၽၢႆႇသိုၵ်းမၢၼ်ႈ။ ၵမ်းၼႆႉ ဢၼ်ပၼ်ႁႅင်းၽၢႆႇသိုၵ်းမၢၼ်ႈၼႆႉ ပဵၼ်ၵူၼ်းဢၢႆႈတိုဝ်ႉဢၢႆႈတၼ်ၼႆႉ ယူႇၼႂ်းမိူင်း ဢၼ်ၼႆႉပၼ်ႁႅင်းသိုၵ်းမၢၼ်ႈ။ ၵမ်းၼႆႉ ထႅင်ႈသုၼ်ႇၼိုင်ႈ ဢၼ်ပၼ်ႁႅင်းသိုၵ်းမၢၼ်ႈၼႆႉ ပဵၼ်ၵူၼ်းဢၼ်ပဵၼ်သထေး ဢၼ်လႆႈဢၶႂၢင်ႉတီႈသိုၵ်းမၢၼ်ႈသေ ႁဵတ်းပၢႆးမၢၵ်ႈမီး ၸိူဝ်းၼႆႉၵေႃႈ ပၼ်ႁႅင်းသိုၵ်းမၢၼ်ႈ။ တႄႇဝႃႈ ၵူၼ်းဢၼ်လႆႈပၢႆႈတၢင်းယၢပ်ႇၽၢပ်ႇ တၢင်းတုၵ်ႉသုၵ်ႉမႆႈၸႂ်သေ ပၢႆႈဝၢၼ်ႈယၢၼ်မိူင်း ႁဵတ်းၵၢၼ်ပၢႆးမၢၵ်ႈမီးၼွၵ်ႈမိူင်း ၸိူဝ်းၼႆႉတႄႉ ၵမ်ႈၼမ်ၼႆႉ မၼ်းပၼ်ႁႅင်းၽၢႆႇ PDF လႄႈ ၽၢႆႇၸုမ်းယိပ်းၵွင်ႈလုၵ်ႉၽိုၼ်ႉၶဝ်ယူႇယဝ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တၢင်းၼႃႈၼႆႉၼႆႉ ဢၼ်ၵႂႃႇတေႁပ်ႉမိုဝ်းတေႃႇသိုၵ်းမၢၼ်ႈလႆႈလီလီၼၼ်ႉၼႆႉ မၼ်းတေပဵၼ် PDF။ တႄႇဝႃႈ မၢၼ်ႈၵေႃႈ ဢၼ်မၢၼ်ႈၵူဝ်ၼႆႉ မၢၼ်ႈၵူဝ်တႆးႁဝ်းၼေႃႈ ဢမ်ႇဝႃႈၶူဝ်းၶဵမ် ဝႃႈၶူဝ်းလၢႆး ပၼ်ပိုၼ်ႉတီႈ PDF ၶဝ်ႈမႃးယူႇၼႃႇ။ တႄႇဝႃႈ မၢၼ်ႈၼႆႉ တီႈမၢၼ်ႈႁတ်းတိုၵ်း RCSS ၼၼ်ႉ မၼ်းဢမ်ႇၸႂ်ႈဝႃႈၵူဝ် RCSS သိုၵ်းမၢၼ်ႈၼႆႉ မၼ်းၵူဝ် RCSS လႄႈတင်း PDF ၶဝ် ၶဝ်ႈႁူမ်ႈၵၼ် ၵူဝ် PDF ၼႆႉ ၶဝ်ႈမႃးယူႇၼႂ်းပိုၼ်ႉတီႈၸိူဝ်းၼႆႉသေလႄႈ မၢင်မၢၼ်ႈ။ ပေႃးဝႃႈ PDF ၶဝ်ႈမႃးလႆႈၼႆ မိူၼ်ၸိူင်ႉလၢႆးၶႃႈၼႆႉ သိုၵ်းမၢၼ်ႈလၢႆးၶႃႈၼႆႉ ဢမ်ႇယူႇလႆႈၶႃႈ။ ယွၼ်ႉပိူဝ်ႈသိုၵ်းမၢၼ်ႈလၢႆးၶႃႈၼႆႉ မီးယူႇမွၵ်ႈ 100 ပၢႆၵူၺ်းၼေႃႈ ၶဝ်ဢမ်ႇမီးၼမ်။ ပေႃးဝႃႈမၼ်းမီး PDF ၼႆ PDF ၼႆႉ တေၽဝ်ပႅတ်ႈမူတ်းယဝ်ႉဢႃႈၼႃႇ။ ၵူၺ်းၵႃႈ ပေႃးပဵၼ်မၼ်းမီးဝႆႉ SSPP ၶဝ်ၵုမ်းၵမ်ဝႆႉၼႆ PDF ဢမ်ႇၸၢင်ႈၶဝ်ႈမႃးၼႃႇ။ ယူႇတီႈၶဝ်ၵုမ်းၵမ်ဝႆႉၼႆ PDF ဢမ်ႇၸၢင်ႈၶဝ်ႈမႃး မၢၼ်ႈၵေႃႈလႆႈယူႇလီၵိၼ်လီဢႃႈ။ မိူၼ်ၸိူင်ႉလၢႆးၶႃႈ မိူၼ်ၸိူင်ႉမိူင်းၼွင်ၸိူဝ်းၼႆႉ မိူင်းလဵၵ်ႉမိူင်းလွၵ်ႉၸိူဝ်းၼႆႉၼႆႉ မၢၼ်ႈယူႇလႆႈ ပေႃးဝႃႈမၼ်းမီး PDF မၢၼ်ႈၼႆႉ မၢၼ်ႈ PDF ၼႆႉ ၶဝ်ၸႂ်ႉလွၵ်းလၢႆးလႂ်လႃႇၼႆ မၢၼ်ႈဢဝ်ၾႆးၽဝ်ၶဝ် ၶဝ်ၵေႃႈၾႆးၽဝ်မၢၼ်ႈၶႃႈၼႃႇၼေႃႈ။ ဢၼ်လီၵူဝ်တီႈသုတ်းၼႆႉ မၼ်းဢမ်ႇၸႂ်ႈမၢၵ်ႇၵွင်ႈ မၼ်းပဵၼ်ၾႆးၶႃႈ။ ၾႆးၼႆႉ မၼ်းဢမ်ႇဝႆႉသင်ၶႃႈလူး မၼ်းဢဝ်ၵႂႃႇမူတ်းၶႃႈၼေႃႈ။ မီးသင်ဢဝ်ၵႂႃႇ ဢသၢၵ်ႈၵူၼ်းၵေႃႈဢမ်ႇလွတ်ႈဢႃႈၼႃႇ။ လုၵ်ႈမၢၼ်ႈၼေႃႈ လုၵ်ႈဢွၼ်ႇသိုၵ်းမၢၼ်ႈသိုၵ်းမိၼ်ၸိူဝ်းၼၼ်ႉ လုၵ်ႈလၢၼ်ၼၢင်းမေးၶဝ်ၸိူဝ်းၼၼ်ႉ ယူႇၵတ်းယူႇယဵၼ်ၸိူဝ်းၼၼ်ႉ ပေႃးဢဝ်ၾႆးၽဝ်ၼႆ မၼ်းၵႂႃႇၸွမ်းမၼ်းမူတ်းဢႃႈၼႃႇ။ မၼ်းလိူဝ်သင် လိူဝ်လိၼ်မၼ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ PDF လႄႈမၢၼ်ႈၼႆႉ သိုၵ်းမၢၼ်ႈလႄႈ PDF ၼႆႉ ၶဝ်ၵႄႈၵဵမ်းၵၼ်ၸိူင်ႉႁိုဝ်လႃႇၼႆ မၢၼ်ႈၵေႃႈဢဝ်ၾႆးၽဝ် PDF ၼႃႇ PDF တေဢမ်ႇမီးႁႅင်းမၢၵ်ႇၶဝ်ႈတေႃႇၼမ်ႉသေ လႆႈၵိၼ်လႆႈၸႂ်ႉလႆႈတိုဝ်းလႄႈ လုၵ်ႉၶိုၼ်ႈတေႃႇသူႈသိုၵ်းမၢၼ်ႈ။ မၢၼ်ႈဢဝ်ၾႆးၽဝ်တင်းဝၢၼ်ႈတင်းဝဵင်းဢႃႈ တီႈၼႃႈတီႈ PDF ၵုမ်းၵမ်ၼၼ်ႉ။ ၵမ်းၼႆႉ ပေႃးဝႃႈ PDF ၵေႃႈ ပေႃးႁူႉဝႃႈမၢၼ်ႈယူႇတီႈၼႆႈၼႆ ၶဝ်ဢဝ်ၾႆးၽဝ်ပႅတ်ႈၵူႈတီႈဢႃႈၼႃႇ။ PDF ၶဝ်ၼႆႉ ၸင်ႇဝႃႈ ၾႆးတေႃႇၾႆး ၶဵင်ႇတႃႉၵၼ်။ ၵမ်းၼႆႉ ပေႃးၶဝ်ႁူႉဝႃႈမၢၼ်ႈၼႆႉ ၶီႇလူတ်ႉၶီႇၵႃးမႃးၼႆ ၶဝ်တေမူၵ်းယိုဝ်းတိတ်းၵႂႃႇ PDF ၼႆႉၼႃႇ။ ၵမ်းၼႆႉ ဢၼ်ပဵၼ် RCSS ၼႆႉ ၶဝ်ဢမ်ႇႁဵတ်းၶႃႈၼေႃႈ၊ SSPP ၵေႃႈဢမ်ႇႁဵတ်းၶႃႈၼႃႇ။ မၢၼ်ႈယူႇဝႆႉၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉၵေႃႈ ၵိၼ်ဢိမ်ႇၼွၼ်းဢုၼ်ႇၶႃႈလႄႈ၊ ၼွၼ်းၵွတ်ႇလုၵ်ႈၵွတ်ႇမေးၶဝ် ၸေးၸိမ်တိုၵ်ႉတဵမ်ထူၼ်ႈၼေႃႈ။ မၢၼ်ႈယူႇၼႂ်းၼႃႈတီႈ RCSS ၼႆႉၵေႃႈ ၼွၼ်းၵွတ်ႇလုၵ်ႈၵွတ်ႇမေးၶဝ်၊ RCSS ဝႆႉသင်ၶဝ် တေႃႇမိူဝ်ႈၶဝ်ပႆႇမႃးႁဵတ်း RCSS ၶဝ်တင်းၵွၼ်ႇ။ ၸင်ႇဝႃႈ ယွၼ်ႉၼၼ်လႄႈ ၸင်ႇဝႃႈ မၢၼ်ႈၼႆႉ ဢမ်ႇပႆႇၵႂႃႇႁတ်းႁဵတ်းဢၼ် RCSS မၼ်းတိုၵ်ႉမွၵ်ႇလွၵ်ႇၵူၺ်း လွၵ်ႇဝႃႈ ဢၼ်ၸဝ်ႈယွတ်ႈသိုၵ်းမၢၼ်ႈၼႆႉ မၼ်းၶႂ်ႈလႃးမႃးၼႂ်းၼႃႈတီႈ ၼႂ်းၶူဝ်လမ်ၼႆႉ မၼ်းပဵၼ်ငဝ်းငုၼ်းၶွင်သိုၵ်းမၢၼ်ႈ တၢင်းမိူင်းတႆးပွတ်းၸၢၼ်း တီႈၼိုင်ႈဢေႃႈၶႃႈလူး ၶူဝ်လမ်ၼႆႉၼႃႇ။ RCSS ၶဝ်ႈမိူဝ်းတီႈၶူဝ်လမ်ၶႃႈၼႃႇ။ ပေႃးၸိူင်ႉၼၼ်ၼႆ RCSS ၼႆႉ မၼ်းၶႂ်ႈပူၼ်ႉၼႃႈတီႈမႃးယဝ်ႉ မၢၼ်ႈၵေႃႈ ၸင်ႇလႆႈဝႃႈ ဢဝ်ၶိူင်ႈမိၼ်ၼႆႉမႃးလွၵ်ႇ။ သင်ဝႃႈ သိုၵ်းမၢၼ်ႈၼႆႉ ဢဝ်ၶိူင်ႈမိၼ်ပွႆႇပၼ် RCSS ၼႆ ဝၼ်းၼၼ်ႉၼႆ ပၢင်တိုၵ်းမၼ်းတေလုၵ်ႉၵူႈတီႈဢႃႈ ၼႃႇ။ ယွၼ်ႉပိူဝ်ႈမၼ်းပဵၼ်ၵူၼ်းလူင်ၶွင်မၼ်းၶႃႈၼႃႇ။ ၸဝ်ႈၸွမ်သိုၵ်းလူင် ၸဝ်ႈသိုၵ်းၵမ်းလဵဝ်ဢႃႈ မိူဝ်းတီႈၶူဝ်လမ်ၼႆႉ မၢၼ်ႈဢဝ်ၶိူင်ႈမိၼ်မႃးပၼ်ႇလဵပ်ႈ ပၼ်ႇလဵပ်ႈၼႃႇ မႃးႁူၵ်းၵမ်းၶႃႈၼႃႇ မိၼ်ႁူၵ်းပွၵ်ႈ။ ၵူၺ်းၵႃႈ ႁဵတ်းႁိုဝ်မၢၼ်ႈႁတ်းယိုဝ်းၶႃႈၼႆ ပေႃးမၢၼ်ႈယိုဝ်းပုပ်ႉၼႆ RCSS ၼႆႉမၼ်း ၼိုင်ႈ NCA မၼ်းယႃႉ၊ သွင် ၸဝ်ႈယွတ်ႈသိုၵ်းၼႆႉ မၼ်းလၢတ်ႈတႃႇသေႇဝႃႈ ႁဝ်းၼႆႉ ဢဝ်ၵၢၼ်မိူင်း ၼမ်းၼႃႈၵၢၼ်သိုၵ်း၊ ပေႃးၶဝ်ဢမ်ႇယိုဝ်းႁဝ်း ႁဝ်းဢမ်ႇယိုဝ်းၶဝ်၊ ႁဝ်းတေဢဝ်ၵၢၼ်မိူင်းၼႆႉ ဢုပ်ႇလႆႈ လဵဝ် ပိုၼ်ၽၢဝ်ႇပၼ်ၵူၼ်းတၢင်းၼွၵ်ႈမိူင်းၶဝ် ႁပ်ႉႁူႉၸွမ်းဝႃႈ ႁဝ်းတူင်ႉၼိုင်ၸိူင်ႉၼႆၸိူင်ႉၼႆ။ မိူဝ်ႈလဵဝ်ၼႆႉ ႁဝ်းၶႂ်ႈႁႂ်ႈ ႁဝ်းဢုပ်ႇၵူႈၽၢႆႇ၊ ၽၢႆႇၸၢဝ်းၶိူဝ်းၵေႃႈ ႁဝ်းဢုပ်ႇ၊ ၽၢႆႇသိုၵ်းမၢၼ်ႈ ႁဝ်းဢုပ်ႇ၊ ၼင်ႇႁိုဝ်မၼ်းတေလီၵၼ် တႃႇၵူၼ်းၼႂ်းမိူင်းႁူမ်ႈတုမ်ႁဝ်း ၼႃႇ။ ၸဝ်ႈသိုၵ်းၼႆႉ မၼ်းၸႂ်ႈလွၵ်းလၢႆးၼႆၶႃႈလူး။ တႄႇဝႃႈ မၢၼ်ႈၼႆႉ လွၵ်ႇၵူၺ်း မၼ်းပႆႇၵိုင်ႉၵၢင်ႉႁတ်းယိုဝ်း ၼႃႇ။ ပေႃးဝႃႈမၼ်းယိုဝ်း ၼႃႇ ယိုဝ်း SSPP ၵေႃႈလီ ယိုဝ်း RCSS ၵေႃႈလီ တိုၼ်းပဵၼ်ၽွၼ်းလီတႃႇသိုၵ်းမၢၼ်ႈ။ ယွၼ်ႉဝႃႈၼႆ SSPP ၵေႃႈ မီးဢဵၼ်ႁႅင်း ယဝ်ႉၵေႃႈ ၵွင်ႉၵၢႆႇဝႆႉတင်းသိုၵ်းၶၢင်၊ RCSS ၵေႃႈ မီးဢဵၼ်ႁႅင်း ၵွင်ႉၵၢႆႇဝႆႉတင်းယၢင်းၽိူၵ်ႇယၢင်းလႅင်။ ၵမ်းၼႆႉ ယၢင်းၽိူၵ်ႇယၢင်းလႅင်ၼႆႉ ႁဵတ်းၵေႃႉ PDF၊ ၶၢင်ႁဵတ်းၵေႃႉ PDF၊ ပွင်ႇဝႃႈ ၸၼ်ဢဝ် PDF ၶဝ်ႈမႃးၵမ်းသိုဝ်ႈ ၼႃႇ။ ပေႃးမၢင် SSPP ၵေႃႈ မိူၼ်တင်းဝႃႈ PDF ၵေႃႈ ၵဵဝ်ႇၶွင်ႈၸွမ်းမႃး ၼႃႇ၊ ပေႃးမၢင် RCSS ၵေႃႈ PDF ၵေႃႈ ၸၢင်ႈၵဵဝ်ႇၶွင်ႈၸွမ်းမႃး။ ယွၼ်ႉပိူဝ်ႈၸိူင်ႉၼၼ် ဢၼ်မၢၼ်ႈမႆႈၸႂ်ၼႆႉ ၵူဝ် RCSS လႄႈ SSPP ၼႆႉ ပၼ်ပိုၼ်ႉတီႈယူႇ PDF။ မိူၼ်ၸိူင်ႉၼင်ႇ ၶႃႈဝႃႈ ဝဵင်းလိူၵ်ႈ ဝဵင်းလွၵ်ႈ ၸိူဝ်းၼႆႉ မၢၼ်ႈၼႆႉ ဢမ်ႇယူႇလႆႈ ပေႃး PDF ၶဝ်ႈမႃးလႆႈဢႃႈ ၼႃႇ။ မၢၼ်ႈ မၼ်းတေဢမ်ႇပွႆႇဝႆႉ မိူၼ်ၸိူင်ႉ SSPP ၶဝ် ဝႃႈ SSPP ၶဝ် RCSS ၶဝ်ၼႆႉ ပေႃးမၢၼ်ႈတေၵႂႃႇတၢင်းၼႆႉၼႆၵေႃႈ မၢၼ်ႈၵေႃႈ ပွင်ႇလႅင်းပၼ်ၵူၼ်းလူင် RCSS လႄႈ ၵူၼ်းလူင် RCSS ၵေႃႈ သင်ႇလုၵ်ႈၼွင်ႉတပႄး ငိူင်ႉဢီႈတွၼ်ႇ။ ပေႃးတေၵႂႃႇၼႂ်းၼႃႈတီႈ SSPP ၵေႃႈ သင်ႇမႃးတီႈ ယွၼ်းဢၶႂၢင်ႉမႃးတီႈ SSPP ႁႂ်ႈငိူင်ႉပၼ်၊ SSPP ၵေႃႈ သင်ႇလုၵ်ႈၼွင်ႉတပႄး ငိူင်ႉပၼ်။ ပေႃးတေလတ်းၼႂ်းၼႃႈတီႈဝႃႉ သင်ႇႁႂ်ႈဝႃႉငိူင်ႉပၼ် လႆႈဢႃႈ။ ၵူၺ်းၵႃႈ ပေႃးၵႂႃႇၼႂ်း PDF ၼႆႉ ၶဝ်တတ်းၶၢတ်ႇပဵၼ်ၽူႈၶဵၼ်ၵၼ်ၵမ်းသိုဝ်ႈဢႃႈ ၶဝ်ဢမ်ႇငိူင်ႉ ၼႃႇ။ ပေႃးႁူႉဝႃႈ သိုၵ်းမၢၼ်ႈတေမႃးၼႆ ၶဝ်ပႂ်ႉတၢင်းထၢၼ်ႇတၢင်းဢႃႈ။ တႄႇမၢၼ်ႈၼႆႉ မၼ်းၵူဝ်တူဝ်ၼႆႉ မၢၼ်ႈတေႃႇမၢၼ်ႈၵၼ်ၼႆႉ မၼ်းမိူၼ်ၸိူင်ႉၼင်ႇ ၵႆႇၵေႃႈႁၼ်တိၼ်ငူး ငူးၵေႃႈႁၼ်ၼူမ်းၵႆႇ မၼ်းႁူႉၼႅဝ်းတၢင်းၵၼ် မၼ်းႁူႉၵၢၼ်ယူႇၵိၼ်သၢင်ႈသဝ်းၵၼ်။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ သိုၵ်းမၢၼ်ႈၼႆႉ မၼ်းၵူဝ်ၼႆႉ ၵူဝ် PDF မၼ်းၵူဝ်ၸၢဝ်းၶိူဝ်း။ ယွၼ်ႉပိူဝ်ႈၸၢဝ်းၶိူဝ်းလၢႆလၢႆၶိူဝ်းၼႆႉ ပေႃးသူမၢင်ႁဝ်း ႁဝ်းၵေႃႈမၢင်ၵူၼ်းမိူင်းသူ ႁဝ်းလိုပ်ႈၵူၼ်းမိူင်းသူပၢႆႈ PDF ၶဝ်ၼႆႉ ၶဝ်ဢမ်ႇၸႂ်ႈၸိူင်ႉၼၼ်။ ပေႃးမႃးမၢင် PDF မၢင်ၵူၼ်းမိူင်း ပၼ်ႁႅင်း PDF ၵေႃႈ ပဵၼ်ၸၢဝ်းၶိူဝ်းမၢၼ်ႈမၼ်းၶိုၼ်းၵူၺ်း။ တႄႇဝႃႈ မၢၼ်ႈၼႆႉ တေမၢင်တီႈတႄႉၵေႃႈ ဢဝ်ၵူၼ်းမိူင်းမၼ်းလူႉတၢႆတီႈတႄႉၵူၺ်း၊ ဢဝ်ၶိူဝ်းမၼ်းႁၢႆတီႈတႄႉၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၸင်ႇလႆႈဝႃႈ ပွႆႇၸၢဝ်းၶိူဝ်းၼႆႉယူႇၵႂႃႇ၊ ဢဝ်ႁႂ်ႈ PDF ၼႆႉယူႇႁႂ်ႈလႆႈၵွၼ်ႇ ၼႃႇ။ မၼ်းယိူင်းဢၢၼ်းၶွင်သိုၵ်းမၢၼ်ႈၼႃႇ ႁႂ်ႈ PDF ၼႆႉယူႇႁႂ်ႈလႆႈၵွၼ်ႇ။ ၵူၺ်းၵႃႈ ပေႃးမႃးတူၺ်း PDF ၼႆႉ မိူဝ်ႈလဵဝ်ၼႆႉ ဢၼ်ထွႆၵႂႃႇၼႆႉ မၼ်းမီးပူၼ်ႉၼႃႇ ၵႃႈၸုမ်းလဵဝ်ဝႆႉ တီႈလိူဝ်ၼႆႉ တိုၵ်ႉတေႃႇသူႈတဵမ်တီႈၼေႃႈ၊ တိုၵ်ႉတေႃႇသူႈတဵမ်တီႈ။ မိူဝ်ႈလဵဝ်ၼႆႉ PDF ၶဝ်ၼႆႉ ၼႂ်းၶၢဝ်းတၢင်း 4 ပီမႃးယဝ်ႉၶႃႈၼေႃႈ။ PDF ၶဝ်ၼႆႉ ၵေႃႇတင်ႈတပ်ႉသိုၵ်းမႃး မွၵ်ႈ 4 ပီ 4 ပီပၢႆၼႆႉလႄႈ။ ၵမ်းၼႆႉ ၼႂ်းၶၢဝ်းတၢင်းၼၼ်ႉၼႆႉ PDF ၶဝ်ၼႆႉ မိူဝ်ႈတၢင်းၼႆႉ ၶဝ်ဢမ်ႇမီးသင်ၶႃႈလူးၼေႃႈ၊ ၶဝ်ၼႆႉဢမ်ႇမီးသင်။ ၸၼ်ႉဢဝ်လႆႈၵွင်ႈယၢမ်းၵေႃႈ ဢဝ်ၵွင်ႈယၢမ်း၊ ဢဝ်လႆႈၵွင်ႈပွတ်းၵေႃႈ ဢဝ်ၵွင်ႈပွတ်း၊ ဢမ်ႇမီးၵွင်ႈပွတ်း ဢမ်ႇမီးၵွင်ႈယၢမ်းၵေႃႈ ဢဝ်ၼမ်ႉမၼ်း သႂ်ႇၼႂ်းဝူၵ်ႇ တၢင်းပလႅင်းၼႆႉ ထိမ်ႈသႂ်ႇ ၾႆးၸုတ်ႇမႃးၼႃႇၶႃႈၼေႃႈ။ PDF ၶဝ်ၼႆႉ တေႃႇသူႈၵူႈမဵဝ်း သိုဝ်ႉၶူဝ်းသိုဝ်ႉ ၶဝ်ဢမ်ႇမီးငိုၼ်းသိုဝ်ႉသႂ်ႇ သႂ်ႇၵူၼ်ႈၵလၢတ်ႈၼႆႉ မၢင်ၵေႃႉၵေႃႈၼေႃႈ မၢင်ၵေႃႉၵေႃႈ သႂ်ႇၽႃႈတူင်ႇၼႆႉ ၶႅပ်းတိၼ်ပွတ်ႇၽူႈၼႆႉ သႂ်ႇဢဝ်ၶဝ် မၼ်းၶဝ် မိူၼ်ၼၼ်ၵေႃႈလူး။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ သိုဝ်ႉၶူဝ်းၶဝ် လိူမ်ႈယႃႈယႃႈမူတ်းယဝ်ႉ PDF ၼႆႉ သိုဝ်ႉၶူဝ်းဢႃႈ မၢၵ်ႇၶူဝ်ၵၼ်ႈၼွၵ်ႈၶဝ်ၼေႃႈ မၢၵ်ႇၶူဝ်ႁႄႉၵင်ႈၸၢၵ်ႇမၢၵ်ႇၼၼ်ႉၼႃႇ ၶဝ်မီးယဝ်ႉ ယွၼ်ႉဝႃႈၼႆ ဢၼ်ပဵၼ်ၽၢႆႇ NUG ၼႆႉ မီးပုၼ်ႈၽွၼ်းႁႃငိုၼ်း ယဝ်ႉၵေႃႈ ၽၢႆႇတိတ်းတေႃႇၼွၵ်ႈမိူင်းၶဝ်။ ၵေႃႈၼႆ ၵူၼ်းၼွၵ်ႈမိူင်း ၸိူဝ်းဢၼ်ၵႂႃႇႁဵတ်းၵၢၼ် မိူၼ်ၸိူင်ႉၼင်ႇ ၼႂ်းမိူင်းထႆးၼႆႉၵေႃႈ မီးၼမ်ၶႃႈ ဢၼ်ၸွႆႈၽၢႆႇ PDF ၶႃႈၼေႃႈ။ ဢၼ်ၶဝ်ယူႇတၢင်းမႁႃႇသႆးၶဝ် ယူႇတၢင်းပၢင်ပွၼ်းၶဝ် မၢၼ်ႈၶဝ် ၶဝ်ၸူႉၵၼ်ၼႆႉ ၶဝ်လႆႈၸွႆႈၵူႈလိူၼ်ၼႃႇ ၼႃႇ 1 လိူၼ်ၼႆႉ 200 ၼႆႉ 300 ၼႆႉ ၶဝ်လႆႈၸွႆႈၵူႈလိူၼ်ၼႃႇ ၸွႆႈပၼ်ၸုမ်း PDF ၶဝ်ၼၼ်ႉၶႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်း ၸၢဝ်းၶိူဝ်းတႆးႁဝ်းၼႆႉလႃႈ မၼ်းၸွႆႈလႆႈၵူႈလိူၼ်ၶႃႈလူး ၼႃႇ။ ယွၼ်ႉဝႃႈၼႆ တႆးႁဝ်းပဵၼ်ၼမ်ႉၼိုင်ႈသဵင်လဵဝ်ၵေႃႈ လွင်ႈၼိုင်ႈဢေႃႈၼေႃႈ။ ၸွႆႈတၢင်းၼႆႉၵေႃႈ ဢမ်ႇလီၸႂ်တၢင်းပုၼ်ႉ၊ ၸွႆႈတၢင်းပုၼ်ႉၵေႃႈ ဢမ်ႇလီၸႂ်တၢင်းၼႆႉ။ ၵဝ်ၵေႃႈဢမ်ႇၸွႆႈ မႂ်းၵေႃႈဢမ်ႇၸွႆႈ၊ ဢၼ်ၸွႆႈၵေႃႈ မီးဢီႈလဵဝ်လူးၼႃႇ။ မႃးမႃႉ ပႃၵႃႇပွင်ဢႃႈ ပႃလုပ်ႇၵႆႇဝႃႈ ႁဵတ်းၼႆၵၼ်ၼႃႇၼေႃႈ၊ ၶူင်းၵႆႇၼၼ်ႉၼႃႇ၊ လုပ်ႇၵႆႇဝႃႈ ပႃထူဝႃႈ ႁဵတ်းၼႆၵၼ်ၼႃႇ မၼ်း မႃးမႃႉ ပႃၵႃႇပွင် မၼ်းပေႃးတဵမ်ထူၼ်ႈၸိူင်ႉၼၼ်ၼႃႇ။ မိူၼ်ၸိူင်ႉ PDF ၶဝ်ၼႆႉ ၵူၼ်း PDF ၶဝ် ၶဝ်ၸွႆႈၼႆႉ ၶဝ်ၸွႆႈႁင်း ၶိူင်ႈလၢၵ်ႈၼၢၵ်ႈၶဝ်ၼႆႉ ႁဝ်းဢဝ်တီႈလႂ်ၵေႃႈလႆႈ ပေႃးမီးၵွင်ႈၼႃႇ ၶဝ်ဝႃႈၸိူင်ႉၼၼ်။ ၵမ်းၼႆႉ ဢၼ်ပဵၼ်ၽၢႆႇတႆးႁဝ်းၼႆႉ ႁဝ်းဢမ်ႇၸၢင်ႈႁဵတ်းၶဝ်လူး၊ ပေႃးၵဵဝ်ႇၵပ်းလွင်ႈၵွင်ႈမႃးၼႆ မႆႈၸႂ်ပႂ်ႉထၢၼ်ႈတၢင်းဢႃႈၼႃႇ။ တေၵႂႃႇ တေၸွႆႈတီႈလႂ် ဢမ်ႇဝႆႉၸႂ်ၼႃႇၶႃႈၼေႃႈ။ ပေႃးၵႂႃႇၸွႆႈတီႈၼႆႈပုပ်ႉ ၵေႃႉၼၼ်ႉၵေႃႈ ႁၢႆလၢႆယဝ်ႉမႃးၼႃႇ။ မိူဝ်ႈၸၢင်ႈမၢၼ်ႈၸႂ်ႉထွႆ မၼ်းၵေႃႈဢမ်ႇထွႆ မၼ်းၸိူင်ႉၼၼ်ၼႃႇ။ ပေႃးဢမ်ႇထွႆ မၢၼ်ႈဢဝ်ၶိူင်ႈမိၼ်မႃးလဵပ်ႈ ၵမ်းၼႃႈ SSPP ၵေႃႈထွႆဢႃႈၼႃႇ။ ၼႃႇ ပေႃး SSPP ထွႆပုပ်ႉၼႆၵေႃႈ ၶိုၼ်းလိၼ်ၶိုၼ်းၼေႃႈ။ မၼ်းၵေႃႈမိူၼ်ၼၼ်ၼႆ။ ပေႃးဝႃႈမႃးၸႂ်ႉ RCSS ထွႆၼႆ ပေႃး RCSS ထွႆပၼ်ၼၼ်ႉတႃႇၼႆၵေႃႈ တေၶိုၼ်းလိၼ်ၶိုၼ်းၼႃႇ ယွၼ်ႉဝႃႈ မၼ်းပႆႇၶႂ်ႈ ဢၼ်ၶႂ်ႈမၢင်ႇၼႆႉ မၼ်းၶႂ်ႈမၢင်ႇဢေႃႈ။ ၵူၺ်းၵႃႈ ပေႃးမၢင်ႇယဝ်ႉသမ်ႉ ဢမ်ႇယဝ်ႉလႆႈ ၶႃႈယင်းပွတ်း ယွၼ်ႉဝႃႈ SSPP ၵေႃႈမီးႁူဝ်မိုၼ်ႇမၼ်း RCSS ၵေႃႈမီးႁူဝ်မိုၼ်ႇမၼ်းၼႃႇ ႁႅင်းသိုၵ်း။ လိူဝ်ၼၼ်ႉၵေႃႈ ၵမ်းၼႆႉ မီးဝႆႉဢူၺ်းလီ ႁင်းၽၢႆႇမၼ်းၼႃႇ။ PDF တေလၼ်ႇၶဝ်ႈမႃး ၼႂ်းၵႄႈၼႂ်းၵၢင် ၼႂ်းပၢင်တိုၵ်းၼႆႉ မိူဝ်ႈလဵဝ်ၼႆႉ ၸၢဝ်းၶိူဝ်း PDF ၸုမ်း PDF ၶဝ်ၼႆႉ ဢမ်ႇဝႃႈယၶႅင်ႇ ဢမ်ႇဝႃႈၶၢင် ဢမ်ႇဝႃႈယၢင်း ဢမ်ႇဝႃႈၶျၢင်း ၶဝ်ၶႂ်ႈႁႂ်ႈတႆးႁဝ်း ၵူႈၸုမ်းၸုမ်းၼႆႉ လုၵ်ႉၶိုၼ်ႈတိုၵ်း။ ၵူၺ်းၵႃႈ တႆးႁဝ်းပႆႇလုၵ်ႉ။ ယွၼ်ႉပိူဝ်ႈသင်လႄႈ တႆးဢမ်ႇၸၢင်ႈလုၵ်ႉလႃႇၼႆ ယွၼ်ႉပိူဝ်ႈတႆးဢမ်ႇမီးၸုမ်းလဵဝ် ဢမ်ႇပဵၼ်ဢၼ်လဵဝ် ဢမ်ႇၸၢင်ႈလုၵ်ႉ။ ပေႃးလုၵ်ႉပုပ်ႉ မၢၼ်ႈမၢင်ႇတၢင်းၵၢင်ႁၢဝ် ၸုမ်းယိပ်းၵွင်ႈၸၢဝ်းၶိူဝ်း ၼႂ်းမိူင်းႁဝ်း ႁိတ်းဢဝ်ၼႃႈလိၼ် ၵွႆၵၼ်ၼႃႇ ၼႃႇ။ ပေႃးဝႃႈတပ်ႉသိုၵ်းႁဝ်းပဵၼ်ၸုမ်းလဵဝ်ၼႆတႄႉ တၢင်ႇၸၢဝ်းၶိူဝ်းၵေႃႈ တေဢမ်ႇႁတ်းမႃးတိုၵ်းတႆးၵမ်းသိုဝ်ႈ ၼႃႇ။ ပေႃးၶဝ်မႃးတိုၵ်းတႆးၼႆ တႆးတေႁူမ်ႈဢဝ်တၢင်ႇမူႇတၢင်ႇၸုမ်းမႃးမၢင်ႉၶဝ် ၶဝ်တေလႅဝ်ၶိူဝ်းၶဝ်ၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်တေၵူဝ်။ မိူဝ်ႈလဵဝ်ၼႆႉ ၽႂ်ဢမ်ႇၵူဝ်တႆး ဢမ်ႇမီးၽႂ်ၵူဝ်တႆးၼႆ ယွၼ်ႉပိူဝ်ႈသင်ၶႃႈ။ ဢၼ်မၼ်းၵူဝ်တႆးၼႆႉ ၵူဝ်လဵဝ်ၵူၺ်း၊ ၵူဝ်တႆးမီးတပ်ႉသိုၵ်းလုၵ်ႈလဵဝ်ၵူၺ်း။ ပေႃးတႆးမီးတပ်ႉသိုၵ်းလုၵ်ႈလဵဝ်ၼႆ ၼႃႈတီႈတႆးမၼ်းၵႂၢင်ႈ ၶွၼ်ႇတႆးလႆႈၼမ်၊ ၼႃႈတီႈတႆးမၼ်းၵႂၢင်ႈ သိုၵ်းတႆးလႆႈၼမ်၊ ၼႃႈတီႈတႆးမၼ်းၵႂၢင်ႈ ၸၢဝ်းၶိူဝ်းတႆးႁဝ်းၶႃႈမၼ်းၼမ်၊ ယူႇတၢင်ႇဝၢၼ်ႈတၢင်ႇမိူင်း တေၸွႆႈထႅမ်ပၼ်တပ်ႉသိုၵ်းၶဝ်ၼႆ မၼ်းတေၵႅၼ်ႇၶႅင်မႃးၵမ်းလဵဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပိူၼ်ႈၶႂ်ႈပၼ်ႁႂ်ႈတႆးႁဝ်းၽွမ်ႉၵၼ်လႆႈလႃးလႃး ၼႃႇ။ ၵမ်းၼႆႉ တႆးႁဝ်းၵေႃႈသမ်ႉ ႁဵတ်းၸွမ်းၼင်ႇပိူၼ်ႈၶႂ်ႈပဵၼ် ၼႃႇ သိုၵ်းတႆးႁဝ်းၶႃႈ။ ၸင်ႇလႆႈဝႃႈ ဝၼ်းမိူဝ်ႈၼႆႉ မၢၼ်ႈလွၵ်ႇလဵၼ်ႈဢဝ်ၼၼ်ႉၶႃႈၼႃႇၼေႃႈ။ RCSS တီႈၵႂႃႇၼႆႉ ဢဝ်မၢၼ်ႈဢဝ်ၶိူင်ႈမိၼ် မိၼ်လဵပ်ႈပၼ်ၼႆၼႃႇ၊ ဢဝ် SSPP တီႈၵႂႃႇၼႆႉၵေႃႈ မၢၼ်ႈၵေႃႈၶိူင်ႈမိၼ်လဵပ်ႈပၼ် လဵပ်ႈပၼ်ၼႆ။ သမ်ႉၵူဝ်ၺႃးမၢၼ်ႈယိုဝ်းဢဝ်လူး သမ်ႉၵႃႈလႆႈၵူဝ်ဢဝ်ၶႃႈ၊ ၵမ်းၼၼ်ႉၵႃႈလႆႈထွႆဢႃႇၼႃႇ၊ မၢင်ပိုၼ်ႉတီႈၵေႃႈလႆႈထွႆ။ ပေႃးၵႂႃႇတိုၵ်းၵေႃႈ ႁူမ်ႈပေႉၶႃႈၼႃႇ ၼႃႇ၊ ပေႃးမၼ်းပဵၼ်ဢၼ်လဵဝ်ၵၼ်လူး၊ ပေႃး SSPP ၵႂႃႇတိုၵ်း မၢၼ်ႈၵေႃႈတေထုပ်ႉ SSPP၊ RCSS တေမီးႁႅင်းမႃး၊ SSPP ၵေႃႈမႆႈၸႂ် ၵေႃႈ ၵူဝ် RCSS မီးႁႅင်းမႃး မၼ်းၵေႃႈဢမ်ႇတိုၵ်းမၢၼ်ႈ ၵေႃႈယွမ်းၶျေႃႉပၼ်မၢၼ်ႈၼႄႇ ယွၼ်ႇယၢၼ်းပၼ်မၢၼ်ႈၼႄႇ ႁႂ်ႈမၢၼ်ႈၵေႃႈၼွၼ်း ပေႃးၶႂ်ႈၵွၼ်ႇၼွၼ်းၵွမ်ႇလုၵ်ႈၵွမ်ႇမေးမၼ်းဢေႃႈ ၵတ်းၵတ်းယဵၼ်ယဵၼ်ဢႃႇၼေႃႈ။ ၵမ်းၼႆႉ RCSS ၵေႃႈမိူၼ်ၵၼ်ၼႃႇ ပေႃး RCSS တိုၵ်းမၢၼ်ႈပုပ်ႉ SSPP ၶဝ် UWSA ၶဝ် တၢင်ႇၸၢဝ်းၶိူဝ်း လၢႆလၢႆၶိူဝ်း ၶႂၢၵ်ႈဢဝ်ၼႃႈလိၼ် RCSS၊ RCSS ၵေႃႈသမ်ႉမႆႈၸႂ်တူဝ်ၼႆႉ ဢမ်ႇၸၢင်ႈၵႂႃႇတိုၵ်းမၢၼ်ႈၼေႃႈ၊ SSPP ၵေႃႈဢမ်ႇၸၢင်ႈၵႂႃႇတိုၵ်းမၢၼ်ႈ၊ RCSS ဢမ်ႇၸၢင်ႈၵႂႃႇတိုၵ်းမၢၼ်ႈၼႃႇ။ ၵႃႈလႆႈပႂ်ႉတူၺ်းငဝ်းလၢႆးမၼ်းၼႄႇ မိူဝ်ႈလႂ်ပိူၼ်ႈတေဢူၼ်ႈဢွၼ်ႇၼႄႇ မိူဝ်ႈလႂ်ပိူၼ်ႈတေဢူၼ်ႈဢွၼ်ႇၼႄႇ ပႂ်ႉတူၺ်းငဝ်းလၢႆးၼႃႇ ပႂ်ႉတူၺ်းၶဝ်မၢင်ႇၵၼ်ၵွၼ်ႇၼႄႇ ႁဵတ်းၼႆပႅတ်ႈၵႂႃႇၼႃႇ။ ပေႃးပဵၼ်ၸိူင်ႉၼၼ်ၼႃႇ ၵမ်းၼႆႉမႃးၼႆႉ တေႁဵတ်းၼႆ တေပေႉႁႃႉ မၼ်းပဵၼ်လႆႈၶႃႈလႄႈၼေႃႈ။ မၼ်းပဵၼ်လႆႈ တႃႇတေဝႃႈ ႁဵတ်းၼႆ တူၺ်းငဝ်းလၢႆးမၼ်းႁႂ်ႈတေပေႉၵႂႃႇၼႃႇ။ မိူင်းလႂ်သေဢမ်ႇဝႃႈ ပေႃးဝႃႈမၼ်းၸုၵ်းယူႇၽၢႆႇလႂ် ယူႇၵိုင်ႇၵၢင်မၼ်းၼႆ ၵမ်းလိုၼ်းၺႃးၵိၼ်ၼမ်ႁႂ်ႈပိူၼ်ႈလႆႈဢႃႇၼႃႇ။ မိူၼ်ၸိူင်ႉတႆးႁဵတ်းၼႆ မိူဝ်ႈလဵဝ်ၼႆႉ ယူႇၵိုင်ႇၵၢင်ၼၼ်ႉၼႃႇ။ ၽၢႆႇၸၢဝ်းၶိူဝ်းၵေႃႈ ႁဵတ်းၵေႃႉဝႆႉ တေႃႇတေႃႇတၢၼ်ႇတၢၼ်ႇ၊ ၽၢႆႇသိုၵ်းမၢၼ်ႈမႃးၵေႃႈ ႁဵတ်းၵေႃႉဝႆႉ တေႃႇတေႃႇတၢၼ်ႇတၢၼ်ႇ၊ PDF ၶဝ်ၵေႃႈ ႁဵတ်းၵေႃႉဝႆႉ တေႃႇတေႃႇတၢၼ်ႇတၢၼ်ႇ။ ယူႇၵိုင်ႇၵၢင်ၼၼ်ႉၼႃႇ။ ၵူၺ်းၵႃႈ သင်ဝႃႈ ဝၼ်းလႂ်ဝၼ်းၼိုင်ႈၼႆ သိုၵ်းမၢၼ်ႈပဵၼ်ၽၢႆႇပေႉၵႂႃႇၼႆ သိုၵ်းမၢၼ်ႈၵေႃႈ တေဢမ်ႇဝႆႉၶႃႈၼႃႇ။ သင်ဝႃႈ PDF ၶဝ်ပဵၼ်ၽၢႆႇပေႉၵႂႃႇၼႆၵေႃႈ PDF ၵေႃႈ တေဢမ်ႇဝႆႉၶႃႈ။ ယွၼ်ႉဝႃႈ ဢၼ်ယူႇၵိုင်ႇၵၢင်ၼႆႉ မၼ်းသိုဝ်ႈလွတ်ႈၼႃႇ၊ မၼ်းမိူၼ်မၼ်းပဵၼ်လွၵ်းလၢႆး ပဝ်ႇပဝ်ႇသူတ်းသူတ်း ၼႂ်းၸၼ်ၶၢဝ်းယၢမ်းၵူၺ်း။ ႁဝ်းၶႃႈယူႇလဵဝ်တႅၵ်ႈမၼ်းၼႃႇ မိူၼ်တင်း ၵမ်ႇပူးၶျႃး လၢဝ်း ယူႇၵိုင်ႇၵၢင်မၼ်း၊ ၶွမ်ႇမိဝ်ႇၼိတ်ႉၵေႃႈ ဢမ်ႇယူႇတႄႉတႄႉ၊ ၽၢႆႇတႃဝၼ်းတူၵ်းၶဝ်ၵေႃႈ ဢမ်ႇယူႇတႄႉတႄႉ။ ၵမ်းလိုၼ်းသုတ်းမႃး ပဵၼ်ပိုၼ်ႉတီႈပၢင်တိုၵ်းၶႃႈ ၼႂ်းမိူင်းၶႃႈၼႃႇ၊ မိူင်းလၢဝ်း ဢၢႆႈၵမ်ႇပူးၶျႃးၼႆႉၶႃႈၼႃႇ။ ၵမ်းၼႆႉ ပေႃးႁဵတ်းၼၼ်ၼႆ ဝႅတ်ႉၼၢမ်းပေႉမႃးၼႆ ယိုတ်းပႃးၶႃၵမ်းၼႆႉၼႃႇ။ ပေႃးဢမေႇရိၵၢၼ်ႇပေႉမႃးၵေႃႈ ယိုတ်းပႃးၶႃၵမ်းၼႆႉ၊ ဢမ်ႇပွႆႇဝႆႉလၢႆလၢႆ ၸိူင်ႉဝႃႈ ဢမ်ႇဝႆႉၸႂ်ၶႃႈၼႃႇ၊ ဢမ်ႇႁူႉဝႃႈ ၶႃတေၵျွၵ်ႉၵႂႃႇယူႇၽႂ်လႄႈ။ ၵမ်းလိုၼ်းသုတ်းမႃးၼႆႉ မိူင်းလၢဝ်းလႄႈ မိူင်းၵမ်ႇပူးၶျႃးၼႆႉ ၺႃးပၢင်တိုၵ်းၼမ်လိူဝ်ပိူၼ်ႈ။ တေႃႇထိုင်ဝၼ်းမိူဝ်ႈၼႆႉ မၢၵ်ႇၶဝ်ၼႆႉ ဢၼ်ဢမေႇရိၵၢၼ်ႇၶဝ် ဝႅတ်ႉၼၢမ်းၶဝ် မႃးမၢင်ႇၵၼ် တေႃႇထိုင်ဝၼ်းမိူဝ်ႈၼႆႉ ၵဵပ်းယဝ်ႉပႆႇယဝ်ႉၶႃႈ။ မိူင်းလၢဝ်း မိူင်းၵမ်ႇပူးၶျႃး မၢၵ်ႇၶဝ် တူၵ်းယူႇၼႂ်းလိၼ် ၼႂ်းႁႆႈၼႂ်းသူၼ်ၶဝ်ၼၼ်ႉ ပႆႇၵဵပ်းယဝ်ႉသဵင်ႈၶႃႈ။ ပူၼ်ႉမႃးလၢႆသိပ်းပီဢႃႈ။ မၼ်းၵေႃႈမိူၼ်ၼၼ်ၼႃႇ မိူၼ်ၸိူင်ႉ RCSS SSPP ၼႆႉ ပေႃးၶႃႈဢမ်ႇပဵၼ်ဢၼ်လဵဝ် ၼႆႉ ပေႃးၶႃႈဢမ်ႇပဵၼ်ဢၼ်လဵဝ် ၶႃႈဢမ်ႇၸၢင်ႈၸုၵ်းယူႇၽၢႆႇလႂ်တႄႉတႄႉၶႃႈလူး ၼႃႇ။ ပေႃးလႆႈၸုၵ်းယူႇၽၢႆႇ PDF မၢၼ်ႈၵေႃႈတေႁူတ်ႇပႅတ်ႈၸုမ်းၼၼ်ႉ ၼႃႇ။ ပေႃး SSPP ၸုၵ်းယူႇၽၢႆႇ PDF ၵေႃႈ မၢၼ်ႈၵေႃႈတေမႃး SSPP ၼႃႇ။ ပေႃး RCSS ၸုၵ်းယူႇၽၢႆႇ SSPP ၵေႃႈ ပေႃး RCSS ၸုၵ်းယူႇၽၢႆႇ PDF ၵေႃႈ မၢၼ်ႈၵေႃႈတေမၢင်ႇ RCSS၊ ပေႃးၸုၵ်းယူႇၽၢႆႇသိုၵ်းမၢၼ်ႈ PDF တေမၢင်ႇၵမ်းၼႆႉ။ ၵမ်းၼႆႉ ပေႃးမၢင်ႇ ထၢမ်ဝႃႈ ပေႉဝႃႈၼၼ် ပေႉယွၼ်ႉဝႃႈ မၼ်းပဵၼ်သွင်ၵိူင်းၼႃႇ။ ပေႃးပိူၼ်ႈမၢင်ႇၼွင်ႉၵေႃႈ ပိင်းတူၺ်း၊ ပိူၼ်ႈမၢင်ႇပိင်းၵေႃႈ ၼွင်ႉပႂ်ႉတူၺ်းၵၼ်မူတ်းလႄႈၼႃႇ။ မၼ်းၸိူင်ႉၼၼ်။ ၵမ်းၼႆႉ ပေႃးတႆးၵေႃႈ သမ်ႉႁဵတ်းၼၼ်ၼႃႇ၊ တႆးၵေႃႈ ၵႃႈလႆႈႁဵတ်းၼၼ်ၼႃႇၼေႃႈ၊ ဝႃႈၶွင်တပ်ႉသိုၵ်းၶဝ်ၵေႃႈ ႁဵတ်းၼၼ်ဝႆႉၼႃႇ။ ၵမ်းၼႆႉ ၵူၼ်းၶိူဝ်းတႆးၵေႃႈ ၵႃႈလႆႈၼင်ႇၼႆ။ တေၵႂႃႇၸွႆႈၶူဝ်းလၢႆးၵေႃႈ ၵဝ်သမ်ႉယူႇၼႂ်းၼႃႈတီႈၶူဝ်းၶဵဝ် ဢမ်ႇၸၢင်ႈၵႂႃႇၸွႆႈ ၵူဝ်ယူႇယၢပ်ႇ။ တေၵႂႃႇၸွႆႈၶူဝ်းၶဵဝ် ၵဝ်သမ်ႉယူႇၼႂ်းၼႃႈတီႈၶူဝ်းလၢႆးၵေႃႈ ဢမ်ႇၸၢင်ႈၵႂႃႇ။ ၵမ်းလိုၼ်းသုတ်းမႃး ဢမ်ႇၸွႆႈဢႃႈ တပ်ႉသိုၵ်းၶဝ်ၼၼ်ႉ ဢဝ်ၵၼ်ဝႃႈ ပႃးၵၼ်ပဵၼ်ၼႆၼေႃႈ ဢဝ်ၶဝ်ဝႃႈၵႂႃႇလႃႈ။ ၶဝ်ၶႂ်ႈၵဵပ်းၵိၼ်ၶွၼ်ႇၵေႃႈ ၵဵပ်း ၶဝ်ၵဵပ်းလႆႈတၢၼ်ႇၼိုင်ႈၵွၼ်ႇၼႃႇ၊ ၶဝ်ၶႂ်ႈလႆႈၵဵပ်းသိုၵ်းၵေႃႈ ၵဵပ်းလႆႈတၢၼ်ႇၼိုင်ႈတၢၼ်ႇၼၼ်ႉၼႃႇ၊ ဢၼ်လႆႈလွတ်ႈၵေႃႈ လွတ်ႈဝႆႉၵွၼ်ႇၼႃႇ၊ ဢၼ်ၵႂႃႇယူႇတၢင်ႇဝၢၼ်ႈတၢင်ႇမိူင်းၼႆႉၵေႃႈ ၵဵပ်းငိုၼ်းသႂ်ႇထူင်ဝႆႉၵွၼ်ႇၼႃႇ။ ႁဵတ်းၼႆပႅတ်ႈ ဢမ်ႇၸွႆႈႁဝ်းၶႃႈၵမ်းၼႆႉၼႃႇ။ မိူဝ်ႈၵူႈပွၵ်ႈၼႆႉ မိူဝ်ႈတႆးႁဝ်းပႆႇတိုၵ်းၵၼ်ၼႆႉ သူၸဝ်ႈတူၺ်းၶႃႈ၊ ဢၼ်ယူႇတၢင်းဢမေႇရိၵၢၼ်ႇဝႃႈ ယူႇတၢင်းဢင်းၵိတ်ႉဝႃႈ ဢေႃႉသထရေးလီးယႃးဝႃႈ ၵျပၢၼ်ႇဝႃႈ ၵဝ်းလီတႂ်ႈဝႃႈ ၼၼ်ႉၸိူဝ်းၼႆႉ ဢၼ်တႆးၵေႃႈ ယူႇတီႈၵူႈတီႈတီႈၼႆႉ ဢွၼ်ၵၼ်ၸွႆႈငိုၼ်း မိူဝ်းတီႈတပ်ႉသိုၵ်းၶဝ် ဢမ်ႇၸႂ်ႈၶႃႈၼႆႉ မိူဝ်ႈၼၼ်ႉ မိူဝ်ႈပႆႇၽိတ်းၵၼ်ၼႃႇၼႃႇ၊ ပေႃးၽိတ်းၵၼ်ပုပ်ႉၼၼ်ႉၼႃႇ ဢမ်ႇမီးၽႂ်ၶႂ်ႈၸွႆႈဢႃႈ။ ၸွႆႈဢမ်ႇၸွႆႈၵေႃႈ ငိုၼ်းသုမ်းလၢႆၵေႃႈ ပိူဝ်ႈတႃႇႁဝ်းဝႆႉလဵင်ႉတူဝ်သၢႆၸႂ်ႁဝ်းဢေႈ၊ ဝႆႉလဵင်ႉလုၵ်ႈလၢၼ်ၼၢင်းမေးႁဝ်းဢေႈလႃႈ၊ ပူၵ်းပွင်ၸၢတ်ႈပၢၼ်ႁဝ်းၵူၺ်းလႃႈ ၼႆ ပဵၼ်ၸိူင်ႉၼၼ်ပႅတ်ႈ။ ဢၼ်ၼၼ်ႉၼႃႇ ႁဝ်းသုမ်းတင်းၼမ်တင်းလၢႆၶႃႈၼႃႇ။ ၵမ်းၼႆႉ ၸူးၵူၼ်းၼႂ်းမိူင်းတႆးႁဝ်းၶႃႈၼႆႉ မၼ်းပိုၵ်းၵိၼ်းၼႃႇၼႃႇ၊ ဢၼ်ၸွႆႈႁႅင်းၼႃႇၼႃႇၼႆႉ ပဵၼ်ၵူၼ်းယူႇၼႂ်းမိူင်းၶႃႈ၊ ၵူၼ်းယူႇၼႂ်းမိူင်းၼႆႉ ဢမ်ႇၶႂ်ႈၸွႆႈၵေႃႈ လႆႈၸွႆႈၵေႃႈလူး။ လုၵ်ႈယႂ်ႇမႃးၵေႃႈ ႁဵတ်းသိုၵ်းႁႄ